မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 13 လိူၼ်တီႇသႅမ်ႇပႃႇ ပီ 2025 ၶႃႈၼႃႈ။ ၶၢဝ်းယၢမ်းႁူဝ်ၶမ်ႈ 5 မူင်းၶိုင်ႈၶႃႈၼႃႈ။ ႁူပ်ႉထူပ်းတင်းၶၢဝ်ႇပႃႈၼၢင်းၶႃႈ။ ၶၢဝ်ႇၶိုၵ်ႉတွၼ်းႁူဝ်ၶမ်ႈၼႆႉ ႁဝ်းၶႃႈမႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ၶႃႈၵေႃႈလိုမ်းၼႃႈၶႃႈ လႆႈယွၼ်းလၢတ်ႈလွင်ႈၶူဝ်သီႇပေႃႉ ဢွၼ်တၢင်းသုတ်း။ ၶူဝ်သီႇပေႃႉၼႆႉ ႁူမ်ႈမႃးမီးၶၢဝ်ႇဢွၵ်ႇမႃးဝႃႈ ၽုၺ်ႇပၼ်လူတ်ႉၶိူင်ႈၶၢမ်ႈလႆႈယဝ်ႉ ဝႃႈၼႆသေတႃႉၵေႃႈ ၵူၼ်းပိုၼ်ႉတီႈဢၼ်ယူႇႁိမ်းႁူဝ်ၶူဝ်ၼၼ်ႉတႄႉၵေႃႈ လၢတ်ႈဝႃႈ ဢမ်ႇပႆႇၽုၺ်ႇၼႆၶႃႈၼႃႈ။ ဢၼ်ၶဝ်လႆႈၽုၺ်ႇပၼ်ၵမ်ႈၽွင်ႈ ႁႂ်ႈဢဝ်လူတ်ႉၶိူင်ႈၶၢမ်ႈၵႂႃႇလႆႈၼႆႉၵေႃႈ ၵူၺ်းပဵၼ်ၵူၼ်းၶဝ်ၶိုၼ်းၵူၺ်း ဝႃႈၼႆၶႃႈ။ ပဵၼ်ၵူၼ်းဢၼ်ႁဵတ်းၶႃႈႁၢပ်ႇၵၢၼ်ၶုၼ်ၸွမ်း ဢၼ်ၶဝ်ႁူႉၸၵ်းၵၼ် ပဵၼ်ႁွင်ႈၵၢၼ်ၽၢႆႇႁဵတ်းၵၢၼ်ၶႃႈႁၢပ်ႇၵၢၼ်ၶုၼ်ၼႆၶႃႈၼႃႈ။ ၶဝ်ၼင်ႇၵၼ်ၽုၺ်ႇပၼ်ၵၼ်ၵူၺ်း ဝႃႈၼႆၶႃႈ။ ၵူၺ်းၵႃႈဝႃႈ ၼႂ်းၶၢဝ်းတၢင်းဢမ်ႇႁိုင်သင်ၼႆႉ ႁဝ်းၶႃႈတေလႅပ်ႈလႆႈငိၼ်းၶၢဝ်ႇလီဝႃႈ ၶူဝ်ၽုၺ်ႇယဝ်ႉ ဝႃႈၼႆၶႃႈၼႃႈ။ ၼႆႉတႄႉၵေႃႈ ဢိင်ၼိူဝ် တႅၼ်းၽွင်းပႃႇတီႇသိူဝ်ၽိူၵ်ႇ ဢၼ်တေၶဝ်ႈၶႄႉသဵင်ၼႂ်းၸႄႈဝဵင်းသီႇပေႃႉႁၼ် မၼ်းတႅမ်ႈဝႆႉၼႂ်း ၾဵတ်ႉသ်ပုၵ်ႉ သုၼ်ႇတူဝ်မၼ်း ဝႃႈၼင်ႇၼႆၶႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်း တိုၼ်းတေလႆႈၽုၺ်ႇၶူဝ်သီႇပေႃႉၼႆႉ ယွၼ်ႉပိူဝ်ႈသင်လႃႇၼႆ ၼႃႈတီႈဢၼ်တေၸတ်းႁဵတ်းပၢင်လိူၵ်ႈတင်ႈၵေႃႈ တေတိူဝ်းၼမ်မႃး ဝႃႈၼႆၶႃႈ။ ယွၼ်ႉပိူဝ်ႈဝႃႈ တႅၼ်းၽွင်းၶဝ်ၸိူဝ်းၼႆႉ ႁူမ်ႈၵၼ်ႁေၵေႃႈ တၢင်ႇလိၵ်ႈၸူးၶိုၼ်ႈတၢင်းၼိူဝ် ႁႂ်ႈၽုၺ်ႇပၼ်ၼႃႈတီႈဢၼ်ၶဝ်ႈၶႄႉသဵင် ဢၼ်လႆႈပၼ်သဵင်ၸိူဝ်းၼႆႉ ၼမ်လိူဝ်မႃး ၼႆၼၼ်ႉၶႃႈၼႃႈ။ ဢမ်ႇႁိုင်ဢမ်ႇၼၢၼ်း လႅပ်ႈတေလႆႈငိၼ်းယူႇ ဝႃႈၼႆၶႃႈ။ ၵူၺ်းၵႃႈ ႁဝ်းၶႃႈဢမ်ႇပႆႇၸၢင်ႈလၢတ်ႈလႆႈဝႃႈ တေပဵၼ်ဝၼ်းထီႉလႂ်လႄႈ ၶၢဝ်းယၢမ်းလႂ်။ သင်ၸိူဝ်ႉဝႃႈ ၶိုပ်ႈၼႃႈၼႄႉၼွၼ်း ႁူဝ်ပၢၵ်ႇတဵမ် ၶႃႈတေမႃးတၢင်ႇပၼ်ထႅင်ႈၵမ်းၼိုင်ႈယူႇၶႃႈၼႃႈ။ ၼၼ်ႉၵေႃႈ ၶၢဝ်ႇၶိုဝ်း ၶူဝ်သီႇပေႃႉၶႃႈၼေႃႈ။ မၼ်းမီးပီႈၼွင်ႉယွၼ်းမႃးၵမ်ႈၼမ်ၼႆ ၶႃႈၵေႃႈလႆႈလၢတ်ႈဢွၼ်တၢင်း ၵူဝ်လိုမ်းပႅတ်ႈ ယဝ်ႉၵေႃႈ ၶၼ်ၶမ်းၶႃႈ။ မိူဝ်ႈၼႆႉ ၶိုၼ်ႈတႄႉၶိုၼ်ႈဝႃႈၼႆၶႃႈၼႃႈ။ 1 ၵျၢပ်ႈၼႆႉ ထိုင်ၵႂႃႇ 8,950,000 ၼေႃႈ ၼႆၶႃႈၼေႃႈ ပီႈၼွင်ႉ။ ၼၼ်ႉၵေႃႈ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈၼႃႈ။ ၵမ်းၼႆႉ မႃးထွမ်ႇတူၺ်းၶၢဝ်ႇ BBC တႅမ်ႈမႃး ၶွမ်ႇသျိၼ်ႇသိုၵ်းမၢၼ်ႈ ထူဝ်းသိုၵ်းၶဝ်ႈမႃးထိုင် ၸႄႈဝဵင်းသဵၼ်ႉၵူး ဝႃႈၼႆၶႃႈၼႃႈ။ ၸမ်ၶဝ်ႈလႆႈ ဝႃႈၼႆၶႃႈ။ ယွၼ်ႉပိူဝ်ႈသင်လႃႇၼႆ ၸႄႈဝဵင်းသဵၼ်ႉၵူးၼႆႉ တေပဵၼ်ၼႃႈတီႈဢၼ်ၾၢႆႇသိုၵ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉၶႃႈၼႃႈ။ မိူဝ်ႈလဵဝ် ၶွမ်ႇသျိၼ်ႇသိုၵ်းမၢၼ်ႈၼႆႉ ယၢၼ်ၵႆၵၼ်မွၵ်ႈ 10 လၵ်းဝႆႉ ဝႃႈၼႆၶႃႈ။ ၽႅဝ်ၵႂႃႇတီႈဝၢၼ်ႈထုင်ႉၵျီးလႄႈ ဝၢၼ်ႈၺွင်ႇဝုၼ်းယဝ်ႉ ဝႃႈၼႆၶႃႈၼႃႈ။ မိူဝ်ႈတၢင်းတႄႉၵေႃႈ ၼႃႈတီႈၸိူဝ်းၼႆႉၼႆႉ တေပဵၼ်ၾၢႆႇတပ်ႉလုၵ်ႉၽိုၼ်ႉၶဝ်ၵုမ်းၵမ်ၼၼ်ႉၶႃႈၼႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈတႄႉၵေႃႈ ထူဝ်းသိုၵ်းၶဝ်ႈၵႂႃႇတိၵ်းတိၵ်းယဝ်ႉၵေႃႈ ယၢမ်းလဵဝ် ၸမ်တေသိမ်းလႆႈဝဵင်းသဵၼ်ႉၵူးယဝ်ႉ ဝႃႈၼႆၶႃႈ။ မိူဝ်ႈသိုၼ်းၼႆႉၵေႃႈ တိုၵ်ႉၺႃးပွႆႇမၢၵ်ႇၵႂႃႇၵူၺ်းၶႃႈၼႃႈ။ ၸႄႈဝဵင်းသဵၼ်ႉၵူးၼႆႉၵေႃႈ မၼ်းတေမီးၸမ်တၢင်းၵႂႃႇမိူင်းၵုတ်ႈၼႆၶႃႈ ဢၼ်တေလုၵ်ႉသဵၼ်ႈတၢင်းဝဵင်းလိူဝ်ႇမႃးတၢင်းမိူင်းၵုတ်ႈၼၼ်ႉၶႃႈၼႃႈ။ သဵၼ်ႈၼႆႉၵေႃႈ ၾၢႆႇၶဝ်ထူဝ်းသိုၵ်းၶဝ်ႈယူႇတိၵ်းတိၵ်းယဝ်ႉ ဝႃႈၼႆၶႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ ၶွမ်ႇသျိၼ်ႇသိုၵ်းမၢၼ်ႈၶႃႈ မိူဝ်းပွႆႇမၢၵ်ႇသႂ်ႇတီႈဝဵင်းၵႂႃႉၼႆၶႃႈၼႃႈ ၸႄႈမိူင်းရၶႅင်ႇၶႃႈၼေႃႈ။ မိူဝ်ႈၸဝ်ႉၼႆႉၶႃႈ လူၵႂႃႇၼၼ်ႉပဵၼ် ၸႄႈဝဵင်းၵျွၵ်ႉၽိဝ်ႇၼႆၶႃႈၼႃႈ။ ဝဵင်းၵျွၵ်ႉၽိဝ်ႇၵေႃႈ ၺႃးပွႆႇၵႂႃႇ လူႉတၢႆပႅတ်ႇၵေႃႉ မၢတ်ႇၸဵပ်းတင်းၼမ်ၼႆၶႃႈၼႃႈ။ ပူၼ်ႉမႃးဝၼ်းထီႉ 10 သမ်ႉ မိူဝ်းပွႆႇသႂ်ႇႁူင်းယႃမျွင်ႉဢူး လူႉတၢႆ 33 မၢတ်ႇၸဵပ်း 70-80 ၵေႃႉၼႆၶႃႈၼေႃႈ။ ရၶႅင်ႇၵေႃႈ တေၺႃးၵိၼ်တႄႉတႄႉဝႃႈဝႃႈၼႆၶႃႈၼႃႈ ဝူင်ႈၼႆႉ။ ဢၼ်ၼႆႉၵေႃႈ တိုၵ်ႉၶိုၼ်ႈမႃးဝႆႉၶႃႈၼႃႈ ၶၢဝ်ႇ BBC မိူၼ်ၵၼ်ၶႃႈ။ ၶဝ် မိူဝ်းပွႆႇသႂ်ႇၼႆႉၵေႃႈ မၼ်းပဵၼ်တီႈ တပ်ႉပၢင်သဝ်းၶဝ်ၶႃႈၼႃႈ ဢၼ်ပဵၼ် တပ်ႉငဝ်ႈၶဝ် မၢႆ 563 လႄႈ 562 ၼႆၶႃႈ။ မိူဝ်ႈၽွင်းယၢမ်းမိူင်းပႆႇသုၵ်း ဢၼ်ၶဝ်ယၢမ်ႈပၵ်းသဝ်းၼၼ်ႉ ပဵၼ်တီႈယူႇတပ်ႉၵဝ်ႇၶဝ်ၼၼ်ႉၶႃႈၼႃႈ။ မိူဝ်းပွႆႇသႂ်ႇၸွမ်းၸိူဝ်းႁိမ်းၼၼ်ႉ ဝႃႈၼႆၶႃႈ။ ႁေၵေႃႈ ႁဵတ်းႁႂ်ႈမီး လုမ်းဝႃႈ ႁူင်းၵေႃႇၵႂၢႆႇ ႁိမ်းႁွမ်းၸိူဝ်းၼၼ်ႉ ၾႆးမႆႈႁေ ဢၼ်လႆႈတိူဝ်ႉၵူၼ်းတႄႉၵေႃႈ ဢမ်ႇမီး ဝႃႈၼႆၶႃႈၼႃႈ။ ၵူၼ်းဢၼ်လႆႈမၢတ်ႇၸဵပ်း ယွၼ်ႉပွႆႇမၢၵ်ႇၵႂႃႇ တီႈဝဵင်းၵႂႃႉၼႆႉတႄႉ ဢမ်ႇမီး ဝႃႈၼႆၶႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈႁူဝ်ၼႆႉၶႃႈ။ ႁူမ်ႈဝႃႈ ၶိင်းတေႃႇၼႄႇထရမ်ႉ ၸွမ်ၸိုင်ႈဢမေႇရိၵႃး ဢွၵ်ႇမႃးလၢတ်ႈဝႃႈ မိူဝ်ႈၸဝ်ႉၶႃႈ လူၵႂႃႇၼၼ်ႉၶႃႈၼႃႈ ဢွၵ်ႇမႃးလၢတ်ႈဝႃႈ ၵမ်ႇပူးၶျႃးလႄႈထႆး တူၵ်းလူင်းၼႆ ၵိုတ်းတိုၵ်းဢဝ် ဝႃႈၼႆသေတႃႉၵေႃႈ ဝႃႈႁႂ်ႈမၼ်းပိုၼ်ၽၢဝ်ႇ ဢမ်ႇႁိုင်ဢမ်ႇၼၢၼ်း ၶၢဝ်းယၢမ်းၵၢင်ၼႂ်ဝၼ်းသဝ်ၼႆႉ တဵမ်ၸဝ်ႉတဵမ်ၸဵဝ်းၼႆၶႃႈ။ သွင်မိူင်းၼႆႉ ပေႃးမၢင်ၵၼ်ၶိုၼ်းယူႇယဝ်ႉ ဝႃႈၼႆၶႃႈၼႃႈ။ ယွၼ်ႉပိူဝ်ႈသင်လႃႇၼႆ မိူဝ်ႈဝႃးၼႆႉတႄႉၵေႃႈ လႆႈဢုပ်ႇၵၼ်ဝႆႉဝႃႈ သင်ၸိူဝ်ႉဝႃႈ ၶႂ်ႈလႆႈငမ်းယဵၼ်ယူႇတႄႉၼႆၸိုင် ၽၢႆႇၶမ်ႇပူးၶျႃးၼႆႉ တေလႆႈထွႆပၼ်တပ်ႉ ဢၼ်ၶဝ်ပူၼ်ႉပႅၼ်ၶဝ်ႈမႃးၼႂ်းၼႃႈတီႈထႆးလႄႈ တေလႆႈၶုတ်းဢွၵ်ႇပၼ်မၢၵ်ႇၸိူဝ်းဢၼ်ၽင်လိၼ်ဝႆႉမူတ်း ဝႃႈၼႆၶႃႈ။ သင်ၸိူဝ်ႉဝႃႈ ဢမ်ႇယွမ်းႁဵတ်းပၼ်ၸိူင်ႉၼၼ် ၽၢႆႇထႆးၼႆႉၵေႃႈ တိုၼ်းဢမ်ႇယွမ်းထွႆၼႆၶႃႈၼႃႈ။ ဢိင်ၼိူဝ်လွင်ႈၼႆႉႁေ ၽၢႆႇၵမ်ႇပူးၶျႃးၵေႃႈ သမ်ႉဢဝ်ၶိူင်ႈမၢၵ်ႇလူင် BM-21 ယိုဝ်းၶဝ်ႈမႃးပၼ်ၼႂ်းမိူင်းထႆးထႅင်ႈ ႁဵတ်းႁႂ်ႈတိူဝ်ႉၺႃး ႁူင်းၵေႃႇၵႂၢႆႇ ႁိူၼ်းယေး ၵူၼ်းဝၢၼ်ႈၵူၼ်းသူၼ် ၵူၼ်းမိူင်း လႄႈ မီးၵူၼ်းမၢတ်ႇၸဵပ်း လႄႈ လူႉသုမ်းတင်းၼမ်ၼႆၶႃႈၼႃႈ။ ၵေႃႈလႄႈ ပၢင်တိုၵ်းၼႆႉ ယင်းတိုၵ်ႉသိုပ်ႇပဵၼ်ယူႇ ဝႃႈၼႆၶႃႈ။ ၼႆႉၵေႃႈ တူဝ်ၸွမ်ၽူင်းလူင် ၸွမ်ၽွင်းလူင် ၶိင်းဢၼုထိၼ်း ဢွၵ်ႇမႃးပိုၼ်ၽၢဝ်ႇ မိူဝ်ႈၵၢင်ဝၼ်း 12 မူင်းၼႆႉၶႃႈၼႃႇ။ ႁဝ်းၶႃႈ တိုၼ်းထွႆ တိုၼ်းတေသိုပ်ႇႁႄႉၵင်ႈ တႃႇႁႂ်ႈၵူၼ်းမိူင်းႁဝ်း လွတ်ႈၽေးၼႆၶႃႈၼေႃႈ။ ဝႃႈၼႆၶႃႈ။ ၵမ်းၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇပၢင်လိူၵ်ႈတင်ႈၽွင်ႈၶႃႈ။ ပၢင်လိူၵ်ႈတင်ႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ တေၸတ်းႁဵတ်းၵႂႃႇ ၼႂ်းဝၼ်းထီႉ 28 ဢၼ်တေမႃးထိုင်ၼႆႉၶႃႈၼႃႇ လိူၼ်ၼႆႉ တွၼ်ႈ 1 ၼႆႉၶႃႈၼေႃႈ။ တွၼ်ႈ 1 တွၼ်ႈ 2 တွၼ်ႈ 3 ၼႆႉ တေႁၢင်ႇၵၼ်မွၵ်ႈ 2 ဝူင်ႈၼႆၶႃႈၼႃႇ။ ၼႂ်းတွၼ်ႈ 1 ၼႆႉတႄႉၵေႃႈ တေပႃးၸႄႈဝဵင်းမိူင်းတႆးႁဝ်းၵမ်ႈၽွင်ႈၵေႃႈ ၶႃႈယၢမ်ႈလူၵႂႃႇပၼ်ယဝ်ႉၼႆၶႃႈၼႃႇ။ တႃႇတေတွတ်ႈၶႅပ်းၵၢင်ၸႂ်ၼႆႉ ပီႈၼွင်ႉႁဝ်းၶဝ် လူဝ်ႇလႆႈမီးဝႂ်ၾၢင် ဝႂ်ၵပ်းတူဝ်သေမဵဝ်းမဵဝ်းၼႆၶႃႈၼေႃႈ။ သင်ၸိူဝ်ႉဢမ်ႇမီးၼႆၵေႃႈ တိုၼ်းဢမ်ႇမီးသုၼ်ႇ တႃႇတေလႆႈၵႂႃႇတွတ်ႈၶႅပ်းၵၢင်ၸႂ်ၼႆၶႃႈၼႃႇ။ ၽၢႆႇၶွမ်ႇသျိၼ်ႇၸတ်းႁဵတ်းပၢင်လိူၵ်ႈတင်ႈၶဝ် ပိုၼ်ၽၢဝ်ႇဢွၵ်ႇမႃးဝႃႈ ႁႂ်ႈၵူၼ်းမိူင်းၸိူဝ်းဢၼ်ပႆႇမီးသင်ၸိူဝ်းၼႆႉ ဢမ်ႇၼၼ် ဢၼ်လူႉလႅဝ်ဝႆႉ ဢၼ်တူၵ်းႁၢႆဝႆႉ ၸိူဝ်းၼႆႉၵေႃႈ ၵႂႃႇမႄးႁဵတ်းဢၼ်မႂ်ႇ ဢွင်ႈတီႈလုမ်းၽၢႆႇလဝၵၶဝ် ဝႃႈၼႆၶႃႈၼေႃႈ။ သင်ၸိူဝ်ႉဢမ်ႇမီးသေၸိူဝ်ႉသေပိူင်တႄႉၵေႃႈ ဢမ်ႇမီးသုၼ်ႇတႃႇတေတွတ်ႈၶႅပ်းၵၢင်ၸႂ် ဝႃႈၼႆၶႃႈၼႃႇ။ ၼႆႉၵေႃႈ ၶၢဝ်ႇ DVB တႅမ်ႈဝႆႉၼင်ႇၼႆၶႃႈ။ မိူင်းဝဵင်းၵမ်ႇမႃႉၼႆၶႃႈၼႃႇ ၸႄႈဝဵင်းပၶူၵ်ႉၵူႇ ၺႃးပွႆႇမၢၵ်ႇသႂ်ႇမိူၼ်ၵၼ်ၼႆၶႃႈ။ တိုၵ်ႉၶိုၼ်ႈမႃးမီး 2 မိၼိတ်ႉၵူၺ်းၼႆႉ ၽူႈၸၢႆးၵေႃႉၼိုင်ႈလူႉတၢႆ ၼၢင်းယိင်းၵေႃႉၼိုင်ႈ လႆႈႁပ်ႉတၢင်းမၢတ်ႇၸဵပ်း ဢၼ်ၼႆၶႃႈၼႃႇ။ ၸႄႈဝဵင်းပၶူၵ်ႉၵူႇ တီႈဝဵင်းၵမ်ႇမႃႉ တိူင်းမၵူၺ်းၼႆၶႃႈၼေႃႈ။ ၼႆႉမၼ်းၸႂ် လိူဝ်ႁေ လႆႈဝႃႈ မိူင်းတႆးႁဝ်းယဝ်ႉ ႁွပ်ႈ လွမ်ႉႁွပ်ႈႁဝ်းၼႆႉ ၺႃးၵိၼ်မူတ်းၶႃႈၼႃႇ မိူဝ်ႈလဵဝ်ၼႆႉ။ ဢမ်ႇဝႃႈမိူင်းၶၢင် မိူင်းၶျၢင်းၼေႃႈၶႃႈၼေႃႈ ရၶႅင်ႇၶႃႈၼႃႇ။ ၼႆႉၵေႃႈ မိူင်းမၢၼ်ႈၶဝ်ၼင်ႇၵၼ်ၶႃႈၼႃႇ။ ပွႆႇၵႂႃႇၼႂ်းဝၼ်းမိူဝ်ႈဝႃး ဝၢႆးဝၼ်းၼႆၶႃႈၼေႃႈ တီႈဝၢၼ်ႈၵၢၼ်ႇတိတ်ႉယႂႃႇ ဝႃႈၼႆၶႃႈ။ ယဝ်ႉၵေႃႈ တေမီးထႅင်ႈၶၢဝ်ႇ သူၺ်ႇၽိမ်ႇယဵၵ်ႇ ၶိုၼ်ႈမႃး ၼၢင်းယိင်းၵေႃႉၼိုင်ႈ တိုၵ်ႉၵႂႃႇလၢမ်ႈဝူဝ်းယူႇၼွၵ်ႈဝၢၼ်ႈၼႆၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈ ပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈၸၢၵ်ႇမၢၵ်ႇတိူဝ်ႉၺႃးမၼ်းၼႃႇ လႆႈလူႉတၢႆၵႂႃႇ ဝႃႈၼႆၶႃႈ။ ၼႂ်းၸႄႈဝဵင်းမိူင်းမိတ်ႈ မိူင်းတႆးပွတ်းၸၢၼ်း တီႈဝၢၼ်ႈၼမ်ႉတူၵ်းတၢတ်ႇၼႆၶႃႈၼႃႇ။ ၽၢႆႇမၢၼ်ႈတႅမ်ႈဝႆႉ ယေႇတၶုၼ်ႇၶႃႈ ယွၼ်ႉပိၼ်ႇဝႃႈ ဝၢၼ်ႈၼမ်ႉတူၵ်းတၢတ်ႇၼႆၶႃႈၼေႃႈ။ ၸွင်ႇတႆးႁဝ်း ၸွင်ႇတေႁွင်ႉၸိူင်ႉၼၼ်တႄႉၵေႃႈ ဢမ်ႇႁူႉ။ ပဵၼ်ၵႂႃႇၼႂ်းဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ပူၼ်ႉမႃးၼႆႉၼႆၶႃႈ။ ၼၢင်းယိင်းၵေႃႉၼႆႉ ၸိုဝ်ႈႁွင်ႉဝႃႈ ပႃႇဢေးမိၼ်ႉၼႆၶႃႈ။ ဢႃႇယု 50 ပီၼႆၶႃႈၼႃႇ။ ၽွင်းတိုၵ်ႉၵႂႃႇလၢမ်ႈဝူဝ်းၼွၵ်ႈဝၢၼ်ႈၼၼ်ႉ တိူဝ်ႉၺႃးၸၢၵ်ႇမၢၵ်ႇ ဢၼ်ၶွမ်ႇသျိၼ်ႇသိုၵ်းမၢၼ်ႈပွႆႇၶဝ်ႈမႃးသေ လႆႈလူႉသဵင်ႈသၢႆၸႂ်ၵႂႃႇ ဝႃႈၼႆၶႃႈ။ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၼႆႉတႄႉၵေႃႈ ထူဝ်းသိုၵ်းလၢႆပႃႈလၢႆၽၢႆႇ ၸိူင်ႉၼင်ႇၶႃႈလူၶႃႈၼႆႉၼႃႇ ဢဝ်မၢၵ်ႇပွႆႇသႂ်ႇဝဵင်းယဝ်ႉဝဵင်းၼၼ်ႉၶႃႈၼေႃႈ။ ယၢမ်းတေႃႈလဵဝ် တႃႇတေလႆႈၶိုၼ်းမိူင်းၵုတ်ႈၼႆႉၵေႃႈ ၶတ်းၸႂ်တႄႉ ၶတ်းၸႂ်ဝႃႈ မိူင်းမိတ်ႈႁေၶႃႈၼႃႇ။ မိူင်းမိတ်ႈၼႆႉတႄႉၵေႃႈ လႆႈဝႃႈသုၵ်ႉသၵ်ႉလိူဝ်သေပိူၼ်ႈၼႆၶႃႈၼေႃႈ။ ယွၼ်ႉပၼ်ၾၢင်ႉ တီႈၼိူဝ်သဵၼ်ႈတၢင်းမိူင်းၵုတ်ႈ မိူင်းမိတ်ႈၼႆႉ မီးၶွမ်ႇသျိၼ်ႇသိုၵ်းမၢၼ်ႈၶႃႈ။ ၼိူဝ်သဵၼ်ႈတၢင်း မၢၼ်ႈပဵင်း မိူင်းမိတ်ႈ တေမီးသိုၵ်းၶၢင် KIA၊ ၼိူဝ်သဵၼ်ႈတၢင်းမိူင်းမိတ်ႈ မၢၼ်ႈတူင်ႈ တေမီး သိုၵ်းလွႆတဢၢင်း TNLA ပၵ်းသဝ်းဝႆႉ ဝႃႈၼႆၶႃႈၼႃႇ။ ထွမ်ႇၶၢဝ်ႇဝဵင်းတႃႈၶီႈလဵၵ်းၽွင်ႈၶႃႈၼေႃႈ။ ပေႃးလႆႈငိၼ်းထိုင်ဢႃႈ မီးၶၢဝ်ႇမႄႈၶွင်ၶိုၼ်ႈမႃးဝႃႈ ၸႄႈဝဵင်းတႃႈၶီႈလဵၵ်း မီးၵူၼ်းဢၼ်ႁဵတ်းၼၢႆးၼႃႈ ၵႃႉၶၢႆလိၼ် ၵူၼ်းၶၢႆ မႄႈပွႆးၸႃးၼၼ်ႉၶႃႈၼႃႇ ၶၢႆတီႈလိၼ် ၵေႃႉၼိုင်ႈၼႆၶႃႈ ၺႃးထုၵ်ႇလၵ်ႉၸမ်တူဝ်ၵႂႃႇၼႃႇ လၵ်ႉပႃးတူဝ်ၶႃႈၼႃႇ ဢၼ်ဝႃႈ ဢၼ်ႁွင်ႉဝႃႈ ပျၢၼ်ႇပေႉသွႆးၼၼ်ႉၶႃႈၼေႃႈ။ ၼႂ်းဝၼ်းထီႉ 12 ၼႆၶႃႈ လိူၼ်ထူၼ်ႈ 12 ပီ 2025 ပူၼ်ႉမႃး ႁူဝ်ၶမ်ႈမွၵ်ႈ 6 မူင်းၼႆႉၼႆၶႃႈၼႃႇ ၽူႈၸၢႆးၵေႃႉၼိုင်ႈ ဢၼ်ႁဵတ်းၵၢၼ်ၵႃႉၶၢႆတီႈလိၼ်ဝႃႈၼႆၶႃႈ ၺႃးလၵ်ႉၸမ်ပႃးတူဝ်ၵႂႃႇ ႁိမ်းဢူးထုၼ်းဢွင်ႇၵဵတ်ႉၼႆၶႃႈၼႃႇ။ ဢူးထုၼ်းဢွင်ႇၵဵတ်ႉၼႆႉ မၼ်းတေပဵၼ်ၵဵတ်ႉလၢၼ်ႇ ၸိုဝ်ႈမၼ်းၶႃႈၼႃႇ ႁွင်ႉဝႃႈၸိုဝ်ႈဢူးထုၼ်းဢွင်ႇၵဵတ်ႉ ဢၼ်မီးၼိူဝ်သဵၼ်ႈတၢင်း တၢင်းၵႂႃႇမိူင်းၽူင်းၼႆၶႃႈ လုၵ်ႉတႃႈၶီႈလဵၵ်း တေၵႂႃႇမိူင်းၽူင်းၼၼ်ႉ ဝႃႈၼႆၶႃႈၼႃႇ။ ၺႃးလၵ်ႉၸမ်ၵႂႃႇတီႈၼၼ်ႈ ဝႃႈၼႆၶႃႈၼေႃႈ။ ၶၢဝ်ႇတႄႉၵေႃႈ ပႆႇလႆႈႁူႉႁူဝ်ယွႆႈမၼ်းလီလီ လႆႈႁူႉမၼ်းမွၵ်ႈၼႆႉၵူၺ်း။ ၵူၺ်းၵႃႈဝႃႈ ၵဵတ်ႉလၢၼ်ႇ ဢၼ်တီႈမၼ်းၸၢႆးထုၵ်ႇလၵ်ႉပႃးၸမ်တူဝ်ၵႂႃႇၼႆႉ ၸမ်ႁူင်းပလိၵ်ႈႁွင်ႈလိုၵ်ႉၵူၺ်း ဝႃႈၼႆၶႃႈၼႃႇ။ ၼႆႉၵေႃႈ ပွင်ႇဝႃႈ ၵူၼ်းမိူင်းႁဝ်းၶဝ် ဢမ်ႇပေႃးမီး လွင်ႈႁူမ်ႇလူမ်ႈၼၼ်ႉၼေႃႈၶႃႈၼႃႇ။ ၶၢဝ်ႇၶႃႈၵေႃႈ ၼႅၼ်ႈၼႅၼ်ႈမႆႈမႆႈႁေၵေႃႈ ၶၢဝ်းယၢမ်းၶႃႈ တေတဵမ်ထူၼ်ႈထႅင်ႈယဝ်ႉၶႃႈၼေႃႈ။ ဢၼ်လီလႆႈမႆႈၸႂ်တႄႉၵေႃႈ တေမီးမွၵ်ႈၸိူဝ်းၼႆႉၶႃႈၼႃႇ။ ၾိင်ႈၾႃႉရႃႇသီႇတႄႉၵေႃႈ မိူင်းတႆးပွတ်းႁွင်ႇ တေၵတ်းလိူဝ်သေပိူၼ်ႈယူႇယဝ်ႉၶႃႈ။ ၸွမ်းၼင်ႇ လႆႈငိၼ်းမႃးတႄႉၵေႃႈ ဝူင်ႈဝၢင်းၼႆႉၵေႃႈ တေၵတ်းမႃးဢိတ်းၼိုင်ႈ ၾၢင်ႉပၢႆးယူႇလီၵၼ်ၽွင်ႈၶႃႈၼႃႇ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ သင်ၸိူဝ်ႉဝႃႈ တူၺ်းၼႂ်းၾဵတ်ႉသ်ပုၵ်ႉၼႆႉ ယၢပ်ႇၼႆၸိုင် ၶဝ်ႈမိူဝ်းပၼ်ႁႅင်းၼႂ်း ယူႇထုပ်ႉလႆႈယူႇၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။